ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု။ ၶဝ်ႈမႃးမိူဝ်ႈလိူၼ် 9 လပ်း တၢင်းပွတ်းဢွၵ်ႇၼႆႉ ယဝ်ႉၵေႃႈ လိူၼ် 9 မႂ်ႇ 1 ၶမ်ႈ တၢင်းတႂ်ႈတၢင်းတူၵ်း။ ယဝ်ႉၵေႃႈ ပီၶရိတ်ႉ ဝၼ်းထီႉ 25 လိူၼ်ၸုၼ်ႇလၢႆႇ ပီ 2025 ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၢၼ်ႉယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈပဵၼ်တွၼ်ႈၵၢၼ် ၶၢဝ်းယၢမ်း 8 မူင်းတေႃႇထိုင် 10 မူင်း ၶၢဝ်းယၢမ်းပၢႆးၶိုၼ်းၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ ၼႆႉၵေႃႈ ႁဝ်းတေလႆႈမႃး ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ဢွၼ်တၢင်း ၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်းၼႆႉ ၵေႃႈယဝ်ႉၵေႃႈ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ၵေႃႈယဝ်ႉၼႆႉ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵၼ်ႈဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼႂ်းဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇ လူႉပွင်းၵိူတ်ႇမႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိဝ်ႉဢဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ၊ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ၊ ဢမ်ႇၶႂ်ႈပွင်းၵေႃႈပွင်း၊ ဢမ်ႇၶႂ်ႈမႅပ်ႈၼႆၵေႃႈမႅပ်ႈ။ တီႈတႄႉမၼ်းၼႆႉ ၶႂ်ႈႁႂ်ႈႁဝ်းႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိဝ်ႉဢဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်းၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆၵေႃႈ လီလူႇလူႇၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼႆႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ်၊ သုၶမၼ်းပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်း၊ ဢုပဵၵ်ႉၶႃႇပေႃႇမႃးၼႆၵေႃႈ ယႃႇပေၶၢၼ်ႉ။ ဢၼ်ၼႆႉ ႁဝ်းၽိုၵ်းႁဵၼ်းႁူႉယူႇၸွမ်းတုၵ်ႉၶႁႂ်ႈလႆႈ၊ ၽိုၵ်းႁဵၼ်းႁူႉယူႇၸွမ်းၸဵပ်းႁႂ်ႈလႆႈ။ ၵွပ်ႈပိူဝ်ႈတုၵ်ႉၶဢၼ်ဝႃႈၼၼ်ႉ ႁဝ်းၶႂ်ႈပၢႆႈသိုဝ်ႉၵေႃႈ မၼ်းဢမ်ႇပူၼ်ႉလႆႈ။ မိူၼ်ငဝ်းလႄႈ လႅၼ်ႈၸွမ်းၵူၼ်ႈႁဝ်း ၵူႈတီႈၵူႈတၢင်းဢႃႈ။ ႁဝ်းသမ်ႉတေလႆႈႁဵတ်းၸိူင်ႉၼႆ တေလႆႈႁဵၼ်းႁူႉလႆႈယူႇၸွမ်းမၼ်းႁႂ်ႈလႆႈ တုၵ်ႉၶၼႆႉ။ ပေႃးႁဝ်းႁဵၼ်းႁူႉယူႇၸွမ်းမၼ်းလႆႈယဝ်ႉၼႆၵေႃႈ မိူၼ်ၼင်ႇၼမ်ႉလႄႈၼမ်ႉမၼ်းဢႃႈ မၼ်းတိတ်းၵၼ်၊ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း။ ၵွပ်ႈပိူဝ်ႈၼၼ်ၼႆ ဢၼ်လၢႆးငၢႆႈလၢႆးဝႆး လၢႆးဢမ်ႇလႆႈသုၵ်ႉသၵ်ႉသင် တီႈဢၼ်မၼ်းယမ်ယမ်ၼၼ်ႉၼႆၵေႃႈ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ တူၺ်းၸႂ်ဢၼ်လဵဝ်ၵေႃႈလႆႈယူႇ၊ တူၺ်းဢၼ်ၸႂ်ႁူႉၼၼ်ႉၵေႃႈလႆႈယူႇ။ ၶိုဝ်းႁဝ်းလပ်းႁူ လပ်းတႃ လပ်းႁူးလင် လပ်းသူပ်း လပ်းတူဝ် ယဝ်ႉၵေႃႈ ပိုတ်ႇၸႂ်။ လပ်းႁူ ဢၼ်ဝႃႈၼၼ်ႉ ယႃႇပေဢဝ်သဵင် တီႈပိူၼ်ႈယွင်ႈဢၢမ်းလႄႈသင်၊ တီႈပိူၼ်ႈထႃႈပိူၼ်ႈဝႃႈလႄႈသင်၊ ၼၼ်ႉႁွင်ႉဝႃႈ သဵင်တီႈဢၼ်ႁဝ်းလႆႈယိၼ်းယူႇၼၼ်ႉ တၢင်းလင်ၵေႃႈလီ မိူဝ်ႈလဵဝ်ၵေႃႈလီ တႃႇတေၶိုင်ပွင်ၵၼ် တၢင်းၼႃႈၼၼ်ႉၵေႃႈလီ ယႃႇပေဢဝ်လွင်ႈသဵင်ၼၼ်ႉမႃးဝူၼ်ႉ။ ၼၼ်ႉပွင်ႇဝႃႈ ႁႂ်ႈႁဝ်းပိၵ်ႉႁူ ပိၵ်ႉတႃၼႆႉ တီႈဢၼ်ႁဝ်းလႆႈႁၼ်ႁၢင်ႈယူႇၼၼ်ႉ တၢင်းလင်ၵေႃႈလီ ပတ်ႉၸုပၼ်ႇ ၶၢဝ်းယၢမ်းမိူဝ်ႈလဵဝ်ၵေႃႈလီ ယႃႇပေဢဝ်မႃးဝူၼ်ႉ။ ထႅဝ်ၼူမ် တီႈဢၼ်ႁဝ်းလႆႈၼူမ်ယူႇ တၢင်းလင်ၵေႃႈလီ ပတ်ႉၸုပၼ်ႇၵေႃႈလီ ယႃႇပေဢဝ်မႃးဝူၼ်ႉ။ လိၼ်ႉ တီႈဢၼ်ႁဝ်းလႆႈၸိမ်းတူၺ်း ဢရသႃႇ တၢင်းလင်ၵေႃႈလီ ပတ်ႉၸုပၼ်ႇ ၽွင်းယၢမ်းလဵဝ်ၵေႃႈလီ ယႃႇပေဢဝ်မႃးဝူၼ်ႉ။ တူဝ် တီႈဢၼ်ႁဝ်းလႆႈတုမ်ႉတိူဝ်ႉလႄႈသင် ဢၼ်လႆႈၼုင်ႈလႆႈဝႆၼၼ်ႉလႄႈသင် တၢင်းလင်ၵေႃႈလီ မိူဝ်ႈလဵဝ်ၵေႃႈလီ ယႃႇပေဢဝ်မႃးဝူၼ်ႉ။ ၸင်ႇဝႃႈ ႁႂ်ႈႁဝ်းပိၵ်ႉႁူ ပိၵ်ႉတႃ ပိၵ်ႉၶူႈလင် ပိၵ်ႉသူပ်း ပိၵ်ႉတူဝ်ၼၼ်ႉ ပွင်ႇဝႃႈ ယႃႇပေဢဝ်လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈရသႃႇ လွင်ႈၵၢၼ်တုမ်ႉတိူဝ်ႉၼၼ်ႉ မႃးဝူၼ်ႉ။ ပေႃးမၼ်းပေႃႇမႃးၼႆၵေႃႈ လိုမ်းႁႂ်ႈမႃးတီႈၸႂ်ၶိုၼ်း။ ၸႂ်ႁဝ်းပဵၼ်သင် မီးႁိုဝ် လီၼႄႇ ၸႃႉၼႄႇ ၸိူၵ်ႈၼႄႇ ဢမ်ႇၸိူၵ်ႈၼႄႇ တီႈဢၼ်မၼ်းႁပ်ႉႁူႉယူႇ။ ပေႃးႁဝ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႆ မၼ်းတေယၢဝ်း မၼ်းတေပဵၼ်သင်ႇၶႃႇရ မၼ်းဢမ်ႇမီးၶွပ်ႇမီးလႅၼ်ဢႃႈ မၼ်းၵႂႃႇတိၵ်းတိၵ်းဢႃႈ ပေႃးတေဢဝ်ၸွမ်းၸႂ်ဝႃႈတႄႉ။ ၵွပ်ႈပိူဝ်ႈၼၼ် ပေႃးမၼ်းၵိူတ်ႇၶိုၼ်ႈမႃးယဝ်ႉၵေႃႈ ႁဝ်းၵေႃႈတတ်းၵမ်းလဵဝ် ႁဝ်းၵေႃႈပိၵ်ႉပႅတ်ႈၵမ်းလဵဝ်။ ပိၵ်ႉပႅတ်ႈဢၼ်ဝႃႈၼၼ်ႉ ၵိုတ်း ယႃႇပေဝူၼ်ႉယဝ်ႉၼႆ ပွၵ်ႈၶိုၼ်းမႃးတီႈၸႂ်ၶိုၼ်း။ ၸႂ်ႁပ်ႉႁူႉၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆၵေႃႈ ႁႂ်ႈႁပ်ႉႁူႉ လွင်ႈတၢင်းဢၼ်ပဵၼ်တႄႉမၼ်းမီးယူႇၼႆႉ။ ဢမ်ႇၸၢင်ႈႁဵတ်းသင်ၼႆၵေႃႈ တူၺ်းတီႈလူမ်းထူၺ်ႈၸႂ်။ ပေႃးမၼ်းပႆႇၸဵပ်း ပႆႇတုၵ်ႉၶၵေႃႈ ဢဝ်ပိင်ႇၺႃႇႁဝ်းဝူၼ်ႉတူၺ်း လူမ်းထူၺ်ႈၸႂ်ၵေႃႈလႆႈ။ မၼ်းၶဝ်ႈ မၼ်းဢွၵ်ႇ မၼ်းဢွၵ်ႇ မၼ်းၶဝ်ႈယူႇ။ ဢေႃႈ ၼႆႉမၼ်းယင်းတိုၵ်ႉမီးယူႇ ဢမ်ႇပႆႇတၢႆတိူဝ်ႉ ပဵၼ်လွင်ႈတႄႉယူႇ တီႈပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ။ လွင်ႈဢၼ်မၼ်းမီးၼမ်ႉမီးတူဝ် တၢင်းလင်ပူၼ်ႉမႃးလႄႈသင် တၢင်းၼႃႈတီႈဢမ်ႇပႆႇထိုင်ၼၼ်ႉလႄႈသင်ၼႆႉ မၼ်းပဵၼ်ဢၼ်လႅၼ် မၼ်းပဵၼ်ဢၼ်ယဝ်ႉယဝ်ႉ။ တၢင်းလင်ၵေႃႈ တၢင်းၼႃႈၵေႃႈ မၼ်းပဵၼ်ဢၼ်လႅၼ် မၼ်းမီးတႄႉၼႆႉ။ ဢၼ်မၼ်းမီးတႄႉယူႇ ၽွင်းယၢမ်းလဵဝ်ၼႆႉ တီႈမၼ်းၶဝ်ႈၶဝ်ႈဢွၵ်ႇဢွၵ်ႇယူႇ။ ပေႃးမိူဝ်ႈလႂ်လႄႈ မၼ်းၵိုတ်းပႅတ်ႈယဝ်ႉၵေႃႈ ႁူႉဝႃႈမၼ်းဢမ်ႇမီးဢႃႈ မၼ်းတေတၢႆဢႃႈ။ ၼႆၵေႃႈဝူၼ်ႉ ၶႅၼ်းၼိူဝ်တေၵႂႃႇတူၺ်း တၢင်ႇၸိူဝ်ႉတၢင်ႇလွင်ႈ။ ပေႃးတူၺ်းၵႂႃႇမွၵ်ႈၵမ်းၼိုင်ႈယဝ်ႉ ၸႂ်ပိဝ်မႃးၵေႃႈလီ ၵေႃႈႁူႉႁၼ်တၼ်းၸွမ်းၸႂ်။ မၼ်းၸဵပ်းမႃးၵေႃႈလီ ႁႂ်ႈဝၢင်းတီႈၸဵပ်း ဝၢင်းတီႈဢၼ်ႁူႉၸဵပ်း။ ၸဵပ်းမၼ်းပေႃႇမႃးၸိူင်ႉႁိုဝ်ၵေႃႈ ႁႂ်ႈႁဝ်းႁၼ်ၼၼ်ႉၼႃႇ ႁႃၸဵပ်း ႁၼ်ၸဵပ်း ႁူႉၸဵပ်းၼၼ်ႉၼႃႇ ဝၢင်းႁဵတ်ႇၸဵပ်း ႁၼ်တုၵ်ႉၶ ႁႃတုၵ်ႉၶ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉႁဵတ်ႇ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းမႃးၽိုၵ်းၵၢၼ်ဝိပသ်သၼႃႇၼႆႉ ၽိုၵ်းႁဵၼ်းႁူႉလွင်ႈၸဵပ်း ၽိုၵ်းႁဵၼ်းႁူႉလွင်ႈတုၵ်ႉၶ လွင်ႈတၢင်းဢမ်ႇၸဵပ်း လွင်ႈတၢင်းဢၼ်ဢမ်ႇတုၵ်ႉၶ လွင်ႈတၢင်းဢၼ်သႃႇဢၼ်ယႃႇၼၼ်ႉတႄႉၵေႃႈ ႁဝ်းၵေႃႈမေႃၵၼ်ၵူႈၵေႃႉ။ လွၵ်းလၢႆးတႃႇတေႁဵတ်းႁႂ်ႈမၼ်းသႃႇ တႃႇတေႁဵတ်းႁႂ်ႈမၼ်းၸဵပ်းတႄႉၵေႃႈ မၼ်းၵေႃႈမီးလၢႆးၽႂ်လၢႆးမၼ်းၼႃႇ။ ပေႃးဝႃႈမၼ်းပဵၼ်လၢႆးလိင်ႉ မၼ်းဢမ်ႇၸႂ်ႈပဵၼ်လၢႆးတႄႉ မၼ်းပဵၼ်လၢႆးလၵ်ႉၶၢႆႉလၵ်ႉယၢႆႈၼၼ်ႉ လၢႆးပၢႆႈလၢႆးၼီ ၸိူဝ်းၼၼ်ႉတႄႉ ဢမ်ႇလီယိူင်ႈ ဢမ်ႇလီႁဵတ်းၼင်ႇၵဝ်ႇ။ ၼႆႉ ဢၼ်ၸဵပ်းၼၼ်ႉ ႁဝ်းတေလႆႈၽိုၵ်းႁဵၼ်းႁူႉယူႇၸွမ်းၸိူဝ်းလႄႈ မၼ်းတေယိူၼ်ႉလႆႈတူၺ်းၵႂႃႇလႆႈ။ ဢမ်ႇၸႂ်ႈၼႆၵေႃႈ ႁဝ်းၵေႃႈဢဝ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ ႁဵတ်းၵၢၼ်မၼ်းၵေႃႈလႆႈ။ မၼ်းတေဢမ်ႇဝူၼ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၼႆၵေႃႈ ဝူၼ်ႉပဵၼ်ရုပ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼႆၵေႃႈလႆႈ။ တီႈဝႃႈ ရုပ်ႈထၢတ်ႈၼၼ်ႉဝႃႈၼၼ်ႉ မၼ်းသိုပ်ႇပဵၼ်သိုပ်ႇလု ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၢၼ်ႇ ၵမ်းသၼ်ႇ ၵမ်းဝႆ ၵမ်းၶွၼ်းယူႇ။ ၵမ်း ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆ ၸိုမ်းယွတ်ႇ ပဵၼ်လူႉ။ ဢၼ်ၼိုင်ႈယဝ်ႉ ၵိူတ်ႇၶိုၼ်ႈမႃး၊ ဢၼ်ၼိုင်ႈတင်ႈယူႇ၊ ဢၼ်ၼိုင်ႈတင်ႈယူႇ ဢၼ်ၼိုင်ႈလူႉၵႂႃႇ၊ ဢၼ်ၼိုင်ႈသမ်ႉၵိူတ်ႇၶိုၼ်ႈမႃး မႃးတင်ႈယူႇ သမ်ႉလူႉၵႂႃႇ။ ၸဵပ်းၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ၵႅၼ်ႇၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ သၼ်ႇဝႆ ၶူမ်းတႆႇၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ၼၵ်းဝဝ် ဢွၼ်ႇၶႅင်ၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ဢၼ်ၸပ်းယၢႆ ၸိုမ်းယွတ်ႇ ပဵၼ်လူႉၼၼ်ႉၼႆၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ ဢၼ်ၼႆႉပဵၼ်သၽႃႇဝ တီႈမၼ်းပဵၼ်ယုၵ်ႉ တီႈမၼ်းပဵၼ်လွင်ႈတၢင်းမၼ်း ဢမ်ႇၸႂ်ႈဝႃႈၸဵပ်းလႄႈ မၼ်းတေၸဵပ်းဢၼ်လဵဝ်တိၵ်းတိၵ်းၵေႃႈ မၼ်းဢမ်ႇၸႂ်ႈၼႃႇ။ ပေႃးႁဝ်းတူၺ်းၶဝ်ႈၵႂႃႇလီလီ ၸဵပ်းၼႆႉ မၼ်းမီးလႅၵ်ႈလၢႆႈၶၢႆႉသင်ၵမ်းၼိုင်ႈ မၼ်းဢမ်ႇၸႂ်ႈလူး။ တီႈတႄႉ မၼ်းၵေႃႈၸဵပ်း မၼ်းၵေႃႈသႅပ်ႇ မၼ်းၵေႃႈလေႃးလႄးသုၼ်ႇသၢၼ်ႇၵၼ်ၵႂႃႇတိၵ်းတိၵ်း။ တူၺ်းၵႃႈ ဢၼ်လႂ်မၼ်းႁႅင်း ဢၼ်လႂ်မၼ်းတေပေႃႇၵႃႈၼၼ်ႉ။ မၢင်ပွၵ်ႈၵေႃႈ ဢၼ်မႆႈႁႅင်း၊ မၢင်ပွၵ်ႈၵေႃႈ ဢၼ်ၵႅၼ်ႇႁႅင်း၊ မၢင်ပွၵ်ႈၵေႃႈ ဢၼ်တွတ်ႇႁႅင်း ၸိူဝ်းၼႆႉၵေႃႈ မၼ်းတေမႃးပဵၼ်ပွၵ်ႈပဵၼ်ပွၵ်ႈ။ လႄႈၵေႃႈ ပိူဝ်ႈၼၼ်ၼႃႇ လွင်ႈတၢင်းတီႈမၼ်းပဵၼ်ယူႇၸိူင်ႉၼၼ်ၼႆႉ ႁႂ်ႈႁူႉႁၼ်တၼ်းၸွမ်းတီႈမၼ်းပဵၼ်ယူႇ။ ဢၼ်ႁၼ်ယူႇၼၼ်ႉ မၼ်းပဵၼ်သၽႃႇဝယုၵ်ႉ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ဢမ်ႇၸႂ်ႈဝႃႈ ၸဵပ်းၼႆႉ တေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈၼႆ။ ပေႃးႁဝ်းတူၺ်းၶဝ်ႈၵႂႃႇၵေႃႈ ႁဝ်းတေႁၼ်ၸိူင်ႉၼၼ်။ လွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇၼႆႉ မၼ်းၵေႃႈႁဵတ်းၵၢၼ်ယူႇ တိၵ်းတိၵ်းၼၼ်ႉၼႃႇ၊ ႁဵတ်းၵၢၼ်ယူႇ ၵူႈၶိင်ႇၵူႈၶၢဝ်းၼၼ်ႉၼႃႇ။ ပေႃးမၼ်းၼၼ်ႉၵေႃႈ မၼ်းၶႅၼ်းႁဵတ်းၵၢၼ်ငၢႆႈ ႁဵတ်းၵၢၼ်ဝႆးၼႃႇ။ ပေႃးႁဝ်းယူႇလွၵ်ႇယူႇလၢႆၼႆႉ ႁဝ်းဢမ်ႇပေႃးႁၼ်မၼ်းလီၼႃႇ။ ပေႃးႁဝ်းမႃးၼင်ႈတူၺ်းမၼ်းၼႆႉ မၼ်းႁၼ်လီ၊ မၼ်းၸဵပ်း မၼ်းသႅပ်ႇ မၼ်းမႆႈမႃးၸိုင်ၵေႃႈ မၼ်းႁၼ်လီလီ။ ၼႆႉႁွင်ႉဝႃႈပဵၼ်ယုၵ်ႉထၢတ်ႈ။ ၵမ်းၼႆႉ ၼၢမ်ႇထၢတ်ႈၼႆႉ ၼၢမ်ႇထၢတ်ႈသမ်ႉပဵၼ်ႁိုဝ်လႃႇ။ ဢၼ်ႁပ်ႉႁူႉ ဢၼ်ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇၼႃႇ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ တူဝ်ၵဝ်ၵေႃႈဢမ်ႇၸႂ်ႈ ၸႂ်ၵဝ်ၵေႃႈဢမ်ႇၸႂ်ႈ မၼ်းပဵၼ်ထၢတ်ႈလူမ်း ဝႃႈဢမ်ႇလႆႈ ဢၼတ်ႉတ။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး ဢမ်ႇၸႂ်ႈတူဝ်ၵဝ်ၸႂ်ၵဝ် မၼ်းပဵၼ်ဢၼတ်ႉတ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼၼ်ႉ ပဵၼ်ပထဝီႇထၢတ်ႈ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်ၼႆႉ မၼ်းပဵၼ်ထၢတ်ႈလိၼ်ၵူၺ်း ဝႃႈဢမ်ႇလႆႈ ဢၼတ်ႉတ။ ဢၼ်မၼ်းၸပ်းယၢႆႈ ၸိုမ်းယွတ်ႇ ပဵၼ်လူႉယူႇၼႆႉ မၼ်းပဵၼ်ဢႃႇပေႃးထၢတ်ႈ မၼ်းပဵၼ်ထၢတ်ႈၼမ်ႉၵူၺ်း တူဝ်ၵဝ်ၸႂ်ၵဝ် ဢၼ်ဝႃႈၼႆႉ မၼ်းဢမ်ႇမီး။ ဢဝ်ဢၼ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးလႄႈ ႁဵတ်းၵၢၼ်ၵေႃႈလႆႈ။ ၵေႃႈၼႆ ပေႃးတူၺ်းတူၺ်းၵႂႃႇၼႆ ၵဝ်ၸဵပ်း ၵဝ်သႅပ်ႇ ၵဝ်ၼႆႉ မၼ်းဢမ်ႇမီး။ ႁွင်ႉဝႃႈ ဝေႇတၼႃႇထၢတ်ႈ။ ဝေႇတၼႃႇထၢတ်ႈၼႆႉ မၼ်းၸႅၵ်ႇၽႄဝႆႉ မီးသၢမ်ဢၼ်၊ တုၵ်ႉၶဝေႇတၼႃႇ၊ သုၶဝေႇတၼႃႇ၊ ဢုပဵၵ်ႉၶႃႇဝေႇတၼႃႇ။ တုၵ်ႉၶဝေႇတၼႃႇၼၼ်ႉ ပဵၼ်ႁိုဝ်ၼႆ ဢၼ်ၸဵပ်း ဢၼ်ၵႅၼ်ႇ ဢၼ်သႅပ်ႇ ဢၼ်မႆႈ ဢၼ်ၼၵ်း ဢၼ်ၶႅင် ဢၼ်ႁွၼ်ႉ ဢၼ်ၸပ်း ဢၼ်ၸိုမ်း ဢၼ်ပဵၼ်ယူႇၸိူဝ်းၼၼ်ႉ ပဵၼ်တုၵ်ႉၶဝေႇတၼႃႇ။ သုၶဝေႇတၼႃႇၼၼ်ႉၼႆႉႁမ်ႉ ၼိမ် ဢူၼ်ႈ ဝဝ် ဢွၼ်ႇ ယဵၼ် ဢုၼ်ႇ ယၢႆႈ လူႉ ယွတ်ႇ ဢၼ်ၼႆႉပဵၼ်သုၶဝေႇတၼႃႇ။ ၵေႃႈၼႂ်းဢုပဵၵ်ႉၶႃႇဝေႇတၼႃႇလူး တီႈဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸိူဝ်းၼၼ်ႉၵေႃႈ မၼ်းပေႃႇမႃးၸိူင်ႉႁိုဝ်ၼႆၵေႃႈ တီႈဝႃႈလီၵေႃႈဢမ်ႇၸႂ်ႈ၊ တီႈဝႃႈဢမ်ႇလီၵေႃႈဢမ်ႇၸႂ်ႈ၊ မၼ်းၵေႃႈဝၢင်းပဵၼ်ဢုပဵၵ်ႉၶႃႇပႅတ်ႈ။ ၼၼ်ႉႁွင်ႉဝႃႈ ဢုပဵၵ်ႉၶႃႇဝေႇတၼႃႇ။ ပေႃးမႃးယေႃႈပဵၼ်ဢၼ်ၼိုင်ႈဢၼ်လဵဝ်ၼၼ်ႉၼႆၵေႃႈ ပဵၼ်ဝေႇတၼႃႇၶွင်ထၢတ်ႈ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ယုၵ်ႉထၢတ်ႈလႄႈ ၼၢမ်ႇထၢတ်ႈလႄႈ မၼ်းတေလႆႈၵိူတ်ႇၶိုၼ်ႈဝေႇတၼႃႇ ႁွင်ႉဝႃႈ ဝေႇတၼႃႇထၢတ်ႈ။ ၵေႃႈၼႆ သမ်ႉဢၼ်ၼႂ်းယုၵ်ႉထၢတ်ႈ ဝိၺ်ႇၺႃႇၼထၢတ်ႈ ဝေႇတၼႃႇထၢတ်ႈၼၼ်ႉၼႆႉ သမ်ႉတေဢဝ်ဢၼ်လႂ်လႄႈ ၵွၵ်းဢွၵ်ႇ ၼႂ်းထၢတ်ႈသၢမ်ဢၼ်ၼႆႉ ၼႂ်းယုၵ်ႉထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၼႆႉ တေလႆႈဢဝ်ထမ်ႇမထၢတ်ႈၼၼ်ႉၼႃႇ ၵွၵ်းဢွၵ်ႇ။ ထမ်ႇမထၢတ်ႈၼၼ်ႉပဵၼ်သင်ၼႆ ပဵၼ်ထၢတ်ႈတြႃး။ တြႃးသမ်ႉပဵၼ်သင်ၼႆ ပဵၼ်ဢၼတ်ႉတ။ ဢၼတ်ႉတၼႆႉ မေႃဝူၼ်ႉထတ်းသၢင်ဝႃႈ ဢေႃႈ မိူဝ်ႈလဵဝ်မၼ်းမႃးတီႈတူဝ် ၵေႃႈႁူႉဝႃႈမၼ်းမီးတီႈတူဝ်၊ မႃးတီႈၸႂ် ၵေႃႈႁူႉဝႃႈမၼ်းမီးတီႈၸႂ်၊ မႃးတီႈၸဵပ်း ၵေႃႈႁူႉဝႃႈမၼ်းမီးတီႈၸဵပ်း၊ မႃးတီႈတူဝ်ၼႆႉၵေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ မႃးတီႈၸႂ် ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ မႃးတီႈၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵေႃႈ ပဵၼ်သင် ပဵၼ်ရုပ်ႈထၢတ်ႈ၊ မၼ်းဢမ်ႇၸႂ်ႈတူဝ်ႁဝ်း။ ပေႃးမၼ်းဢမ်ႇၸႂ်ႈၸႂ်ၵဝ် လူးပဵၼ်သင် ပဵၼ်ၼၢမ်ႇထၢတ်ႈ။ ပေႃးမၼ်းဢမ်ႇၸႂ်ႈၸဵပ်းႁဝ်း ပဵၼ်သင် ပဵၼ်ဝေႇတၼႃႇထၢတ်ႈ။ ပိူၼ်ႈႁွင်ႉဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ မၼ်းဢမ်ႇမီးတူဝ် မီးၸႂ် မီးၸဵပ်း၊ မၼ်းပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ရုပ်ႈဢၼ်ႁၼ် ၸႂ်ဢၼ်ႁပ်ႉႁူႉ ၸႂ်ဢၼ်ႁူႉ ဝေႇတၼႃႇဢၼ်ႁပ်ႉဢဝ်ၼႆႉ ယဝ်ႉၵေႃႈ ဝၢင်းႁဵတ်ႇႁႂ်ႈမၼ်းလႆႈ။ ၸွင်ႇဝႃႈ ႁဵတ်ႇၸဵပ်းဢၼ်ဝႃႈၼႆႉ မၼ်းၵႂႃႇယိုတ်းယပ်းၵပ်းမၼ်း ဢၼ်လႂ်ဢၼ်ၼိုင်ႈ၊ တီႈဢၼ်မၼ်းတိတ်းၸပ်းၵပ်းဝႆႉ ဢၼ်လႂ်ဢၼ်ၼိုင်ႈ၊ ဢမ်ႇဝႃႈတၢင်းၼွၵ်ႈလႄႈတၢင်းၼႂ်း ဝူၼ်ႉလွင်ႈတႂ်ႈလွင်ႈၼိူဝ်ၼၼ်ႉ ၼၼ်ႉၼႃႇ ပွင်ႇဝႃႈ မၼ်းၵႂႃႇတိတ်းယဝ်ႉၼၼ်ႉ။ ဢၼ်မၼ်းၵႂႃႇဝူၼ်ႉၼႆႉ မေႃၽႃႈဝၢင်းဢိင်ပွၵ်ႈ၊ ပေႃးမၼ်းၼင်ႈမိူဝ်ႈလႂ်ၵေႃႈ ၵႂႃႇတီႈၼၼ်ႈတိၵ်းတိၵ်း၊ ယူႇၵႂႃႇတီႈၼၼ်ႈတိၵ်းတိၵ်း။ ဢၼ်ၼၼ်ႉပွင်ႇဝႃႈ ဢၼ်ၼၼ်ႉၼႃႇ မၼ်းမေႃဝၢင်း။ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်တူဝ်ၼၼ်ႉ မၼ်းၵႂႃႇယိုတ်းယပ်းၵပ်းမၼ်းဝႆႉယဝ်ႉ။ ဝူၼ်ႉလွင်ႈပိူၼ်ႈၵေႃႈ ယိုတ်းယပ်းၵပ်းမၼ်းပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ယိုတ်းယပ်းၵပ်းမၼ်းၶဝ်၊ ဝူၼ်ႉလွင်ႈႁဝ်းၵေႃႈ ယိုတ်းယပ်းၵပ်းမၼ်းႁဝ်း၊ ဝူၼ်ႉလွင်ႈၵဝ်ၵေႃႈ ယိုတ်းယပ်းၵပ်းမၼ်းၵဝ်ဢႃႈ။ ပိူၼ်ႈၼၼ်ႉၵေႃႈ မၼ်းမီးဢၼတ်ႉတ ဢၼ်ၼႆႉ ပွႆႇၽႃႈဝၢင်းဢႃႈ။ ၶဝ်ၼၼ်ႉၵေႃႈ မၼ်းမီးဢၼတ်ႉတ ၼၼ်ႉၵေႃႈ ပွႆႇၽႃႈဝၢင်းဢႃႈ။ ဢၼ်ႁဝ်းၼႆႉၵေႃႈ မၼ်းမီးဢၼတ်ႉတၼႆႉ ပွႆႇၽႃႈဝၢင်းဢႃႈ။ ဢၼ်ၵဝ်ၼႆႉၵေႃႈ မၼ်းမီးဢၼတ်ႉတၼႆႉၵေႃႈ ပွႆႇၽႃႈဝၢင်း။ ၼႆႉပွင်ႇဝႃႈ ႁဝ်းဢမ်ႇယိုတ်းယပ်းၵပ်းမၼ်း၊ ႁဝ်းၽိုၵ်းတႃႇတေပွႆႇၽႃႈဝၢင်း လွင်ႈပိူၼ်ႈ လွင်ႈၶဝ် လွင်ႈႁဝ်း လွင်ႈၵဝ် တေႃႇထိုင်ၵဝ်ဢၼ်ၸမ်ၸမ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၸိူဝ်းၼႆႉ ပေႃးမၼ်းပေႃႇမႃး ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး မၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃး။ မၼ်းပဵၼ်ထၢတ်ႈတြႃး ဢၼ်ၼႆႉၵေႃႈ ႁႂ်ႈႁဝ်းပေႃးလႆႈၵွၵ်းဢွၵ်ႇၵၼ်လႆႈ။ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉၼႆႉၵေႃႈ ၵွပ်ႈပိူဝ်ႈ ၵွပ်ႈပိူဝ်ႈႁဝ်းမႃးႁဵတ်းတြႃး ၸွင်ႇတေမႃးၼင်ႈႁႃ ပေႃးႁႃယဝ်ႉၼႆၵေႃႈ ႁႂ်ႈႁၼ် ႁႂ်ႈႁၼ်တြႃး၊ ပေႃးႁၼ်တြႃး ႁႂ်ႈႁူႉတြႃး၊ ပေႃးႁူႉတြႃးၵေႃႈ ႁပ်ႉဢဝ်တြႃး၊ ပေႃးႁပ်ႉလႆႈတြႃးၼႆၵေႃႈ ဝၢင်းဢၼ်တီႈမၼ်းပဵၼ်တြႃးၼၼ်ႉ ႁွင်ႉဝႃႈဢတ်ႉတၼၼ်ႉ။ ပေႃးဢတြႃးတူၵ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်တြႃး၊ ၶဝ်ႈၵႂႃႇတီႈပဵၼ်ဢမတ။ ႁႃတြႃး ႁၼ်တြႃး ႁပ်ႉတြႃး ဝၢင်းဢၼ်တီႈမၼ်းပဵၼ်တြႃး ယဝ်ႉၵေႃႈ ၶဝ်ႈၵႂႃႇတီႈပဵၼ်ဢမတ။ ဢမတၼႆႉ ပွင်ႇဝႃႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ဢတ်ႉတ ဢၼ်ဝႃႈၼၼ်ႉသမ်ႉ ၵိူတ်ႇ ထဝ်ႈ ပဵၼ် တၢႆ။ ဢၼတ်ႉတၼၼ်ႉသမ်ႉ ပဵၼ်ၶိူင်ႈတႃႇတေလႆႈမႃးပဵၼ်ဢမတ၊ ပဵၼ်ၶိူင်ႈလၢၵ်ႈၼၢၵ်ႈ တႃႇတေတေႃႇသူႈၸွမ်းဢတ်ႉတ၊ တႃႇတေလႆႈမႃးပဵၼ်ဢမတ။ ၸင်ႇဝႃႈ ႁႃဢၼတ်ႉတ ႁၼ်ဢၼတ်ႉတ၊ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉ ထိုင်ၵႂႃႇတီႈပဵၼ်ဢမတ။ ႁႃဢၼတ်ႉတၼႆႉ ႁႃတီႈလႂ်၊ ႁႃတီႈတူဝ် တီႈၸႂ် တီႈၸဵပ်းၼႆႉ။ ဢတ်ႉတသမ်ႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢၼတ်ႉတသမ်ႉဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ပေႃးမၼ်းမီးၼႆၵေႃႈ ႁဝ်းလူဝ်ႇၽိုၵ်းဝႃႈ မၼ်းဢမ်ႇမီး။ ပေႃးမၼ်းမႅၵ်ႇဝႆႉၼႆၵေႃႈ ႁဝ်းလူဝ်ႇၽိုၵ်းဝၢင်း၊ ပေႃးမၼ်းမတ်ႉဝႆႉၼႆၵေႃႈ ႁဝ်းလူဝ်ႇၽိုၵ်းၵီႈ။ ၼႆႉပွင်ႇဝႃႈ ႁႃယဝ်ႉၵေႃႈ ႁႂ်ႈႁၼ်။ တႃႇတေႁၼ်ၼၼ်ႉၼႆႉ ပေႃးႁဝ်းဢမ်ႇၽိုၵ်းဝၢင်း ၽိုၵ်းၵီႈ ႁဝ်းယင်းတိတ်းၸပ်းၵပ်းၼႆၵေႃႈ မၼ်းဢမ်ႇႁၼ်လႆႈငၢႆႈငၢႆႈ။ မၼ်းယူႇၸမ်ႁူဝ်သေတႃႉၼႆၵေႃႈ မၼ်းဢမ်ႇႁၼ်လႆႈငၢႆႈငၢႆႈ။ ပေႃးႁဝ်းၽိုၵ်းဝၢင်းလႆႈၼႆႉ မၼ်းႁၼ်ၵမ်းလဵဝ် ၵမ်းလဵဝ်ၵေႃႈႁၼ်။ ဢၼ်ႁဝ်းဢမ်ႇဝၢင်းလႆႈၼၼ်ႉၼႃႇ မၼ်းဢမ်ႇႁၼ်။ ပေႃးႁၼ်ဝႃႈ မၼ်းပဵၼ်ဢၼတ်ႉတယဝ်ႉၼႆၵေႃႈ ဢမ်ႇဝူၼ်ႉၽႃႈ ဢမ်ႇတိတ်းဢမ်ႇၸပ်း ဢမ်ႇလႆႈ ပွႆႇသုၼ်ႉၽႃႈလၢင်း ဝၢင်းလႆႈၵူႈၸိူဝ်ႉၵူႈလွင်ႈ။ ၼႂ်းတူဝ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းၸဵပ်းမႃးတီႈလႂ်ၵေႃႈ မၼ်းဢမ်ႇၸႂ်ႈၵဝ်၊ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း၊ ႁပ်ႉၵေႃႈလီ ဢမ်ႇႁပ်ႉၵေႃႈလီ၊ ပေႃးႁဵတ်းၸိူင်ႉၼႆၼႆၵေႃႈ မၼ်းၵေႃႈပဵၼ်ဢၼတ်ႉတၵႂႃႇလၢႆးလဵဝ်။ ပေႃးဢတ်ႉတလွမ်လွမ် ၽုတ်းပေႃႇမႃး မႃးသေႃႇမႃးသုၼ်း မႃးပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ် ပဵၼ်ၸႂ် ပဵၼ်ၸဵပ်းၼႆႉ ဢၼ်ၼႆႉ ဢဝ်လွင်ႈတၢင်းသမႃႇထိထိၶဝ်ႈ တီႈမၼ်းပဵၼ်တြႃးၼၼ်ႉၼႃႇ ၶဝ်ႈၵႂႃႇႁဵတ်းၵၢၼ်ၵမ်းလဵဝ်။ ပေႃးမၼ်းႁၼ်ၽိတ်းၵေႃႈ ႁဝ်းလူဝ်ႇႁၼ်မၢၼ်ႇမႅၼ်ႈ၊ ပေႃးမၼ်းဝူၼ်ႉၽိတ်းၵေႃႈ ႁဝ်းလူဝ်ႇဝူၼ်ႉမၢၼ်ႇမႅၼ်ႈ။ ႁၼ်ဝႃႈမၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ တၢင်းႁၼ်ၽိတ်းၼၼ်ႉ ဢၼ်ႁၼ်မၢၼ်ႇမႅၼ်ႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ တၢင်းဝူၼ်ႉၽိတ်း ဢမ်ႇႁိုဝ်ၼိုင် ႁိုဝ်တူင်ႉ ႁိုဝ်ၶၢႆႉ ႁိုဝ်လၢႆႈ ႁိုဝ်ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်း ႁိုဝ်ၽုၵ်ႈၵၼ်လႄႈ ပၢတ်ႈၼႃႈၵၼ်လႄႈ လိူၼ်ၼႃႈၵၼ်လႄႈ ပီၼႃႈၵၼ်လႄႈ ၸၢတ်ႈၼႃႈၵၼ်လႄႈ တၢင်းဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢမ်ႇပႂ်ႉယဝ်ႉဝၼ်းၼႃႈ ဢမ်ႇပႂ်ႉယဝ်ႉဝူင်ႈၼႃႈ ဢမ်ႇပႂ်ႉယဝ်ႉလိူၼ်ၼႃႈ ဢမ်ႇပႂ်ႉယဝ်ႉပီၼႃႈ ဢမ်ႇပႂ်ႉယဝ်ႉၸၢတ်ႈၼႃႈ။ တေၶတ်းၸႂ် မိူဝ်ႈၼႆႉဢႃႉ မိူဝ်ႈလဵဝ်ၼႆႉဢႃႉ ယၢမ်ႈၽိုၼ်ႉၵေႃႈတေဢမ်ႇၽိုၼ်ႉ ယၢမ်ႈၼိုင်ၵေႃႈတေဢမ်ႇၼိုင် ယၢမ်ႈၶၢႆႉၵေႃႈတေဢမ်ႇၶၢႆႉ။ ဢၼ်ၼႆႉ လၢႆးပဵၼ်မၼ်း။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ ၼၼ်ႉၼႃႇ ပွင်ႇဝႃႈ ႁဝ်းတေထူပ်းၺႃး ဢမတထၢတ်ႈ။ ဢမတထၢတ်ႈၼႆႉ ပဵၼ်ယႃႈယႃဢမ်ႇတၢႆ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းႁႃယႃႈယႃဢမ်ႇတၢႆ။ ပေႃးၽႂ်လႆႈၵိၼ် လႆႈၺႃးယဝ်ႉၼႆၵေႃႈ မၼ်းဢမ်ႇတၢႆ။ တီႈၵႄႇသုတ်းမၼ်းၵေႃႈ တၢႆထင်ႈၸဵတ်းပွၵ်ႈ။ ပေႃးလႆႈၸႂ်သေႃးတႃႇပၼ်ႇ ပေႃးလႆႈၸႂ်သၵေႇတႃႇၵၢမ်ႇ ၵေႃႈတၢႆထင်ႈသၢမ်ပွၵ်ႈ။ ပေႃးလႆႈၸႂ်ဢၼႃႇၵၢမ်ႇ ၵေႃႈတၢႆထင်ႈပွၵ်ႈၼိုင်ႈ။ ပေႃးလႆႈၸႂ်ရႁၼ်းတႃႇၵေႃႈ တိုၼ်းဢမ်ႇတၢႆ။ လႆႈၸႂ်ဢမ်ႇတၢႆၼႆႉ ပဵၼ်ႁွင်ႉဝႃႈ ၸႂ်ရႁၼ်းတႃႇ။ ၸႂ်တၢႆၸဵတ်းပွၵ်ႈၼႆႉ ပဵၼ်သေႃးတႃႇပၼ်ႇ။ ၸႂ်တၢႆသၢမ်ပွၵ်ႈၼႆႉ ပဵၼ်သၵေႇတႃႇၵၢမ်ႇ။ ၸႂ်တၢႆၼိုင်ႈပွၵ်ႈၼႆႉ ပဵၼ်ဢၼႃႇၵၢမ်ႇ။ ၸႂ်ဢၼ်ဢမ်ႇတၢႆၵမ်းလဵဝ်ၼႆႉ ပဵၼ်ရႁၼ်းတႃႇ။ ႁဝ်းဝႃႈ တီႈသုင်သုတ်းမၼ်းၵေႃႈ ႁဝ်းလူဝ်ႇဢဝ်ၸႂ်တၢႆ တၢႆဢဝ်ၸဵတ်းပွၵ်ႈၼႆႉ ၸႂ်တၢႆၸဵတ်းပွၵ်ႈၼႆႉ။ ၼႆႉ ပေႃးႁဝ်းၵႆႉၽိုၵ်းၵႆႉၵျၢင်ႉ တိုဝ်းၵမ်တိၵ်းတိၵ်းၼႆၵေႃႈ မၼ်းတေၶၢမ်ႈ ၸႂ်ႈဝႃႈ ၵိုင်ႉၵၢင်ႉၵႂႃႇၵမ်းလဵဝ်ၵေႃႈ ဢမ်ႇၸႂ်ႈ၊ မၼ်းတေလႆႈၽၢၼ်ႇ ၼႂ်းၵႃႇမေႃးၶ ၽဝေႃးၶ ဝိမေႃးၶ ဢဝိၸ်ႉၸႃႇမေႃးၶ။ မၼ်းတေလႆႈဢဝ် ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇသွင်တူဝ်ၼၼ်ႉ ဢွၵ်ႇဢွၼ်တၢင်း။ ပေႃးထူၼ်ႈသွင်မႃးၼႆႉ ၼႂ်းပႅတ်ႇတူဝ်ၼႆႉ မၼ်းတေဢဝ်ဢွၵ်ႇ ၶိုင်ႈၼိုင်ႈ ၶိုင်ႈၼိုင်ႈ ယွမ်းၵႂႃႇ။ ၵေႃႈၼႆ ပေႃးထူၼ်ႈသၢမ်မႃးၼႆႉ မၼ်းတေလႆႈၵွႆပႅတ်ႈႁူၵ်းတူဝ်ၵမ်းလဵဝ်ၵၼ်။ ၵေႃႈၼႆ ပေႃးထူၼ်ႈသွင် ပေႃးထူၼ်ႈၵမ်းလိုၼ်းသုတ်းမႃးၼႆႉ မၼ်းလူဝ်ႇလႆႈၵွႆပႅတ်ႈသွင်တူဝ် သွင်တူဝ်ၶိုင်ႈ။ ၵွပ်ႈပိူဝ်ႈမၼ်းယင်းတိုၵ်ႉမီးဢဝိၸ်ႉၸႃႇ ယင်းတိုၵ်ႉမီးထိၼမိတ်ႉထ ယင်းတိုၵ်ႉမီးမႃႇၼ မၼ်းလေႃးလေးသုၼ်သၢၼ်ၵၼ်ယူႇ ၼႂ်းၵိလေႇသႃႇသွင်တူဝ်ၶိုင်ႈ တေလႆႈၵွႆပႅတ်ႈ။ ၼႆႉ ပေႃးၵွႆပႅတ်ႈၵေႃႈ လႆႈၸႂ်ဢမ်ႇတၢႆ တိုၼ်းထူပ်းလႆႈသိုဝ်ႈၼႃႈတၼ်းတႃၵမ်းလဵဝ် ၼိပ်ႉပၢၼ်ႇဢၼ်ဝႃႈၼၼ်ႉ သဢုပတိသေႇသၼိပ်ႉပၢၼ်ႇဢၼ်ဝႃႈၼၼ်ႉ ယင်းတိုၵ်ႉမီးၶၼ်ႇထႃႇယူႇ ၵူၺ်းၵႃႈ ၵိလေႇသႃႇၼႆႉ ၵွႆပႅတ်ႈယဝ်ႉ ဢဵင်ႇ 500 ဢမ်ႇမီး ပဵၼ်ရႁၼ်းတႃႇ ပဵၼ်သေႃးတႃႇပၼ်ႇ ၵူၺ်းၵႃႈ မၼ်းၵေႃႈတေလႆႈႁပ်ႉပူၺ်ႈၼိပ်ႉပၢၼ်ႇၼင်ႇၵဝ်ႇ ပိူၼ်ႈႁွင်ႉဝႃႈ ၽလသမႃႇပတ်ႉ။ ပေႃးဝၢင်းၵၢၼ်ဝၢင်းငၢၼ်း ဢမ်ႇမီးသင်ၵေႃႈ တေဢိၼ်ယဵၼ် သေသီဝႆႉ ၵတ်းယဵၼ်ဝႆႉၸိူင်ႉၼၼ်။ ၵူၺ်းၵႃႈ မၼ်းဢမ်ႇႁဵတ်းလႆႈသေႇသေႇ ပေႃးဢမ်ႇႁႃတီႈသငူပ်း တီႈၵတ်းယဵၼ်တႄႉ ၵွပ်ႈပိူဝ်ႈ ႁႅင်းၵိလေႇသႃႇမၼ်း ယင်းၵိုတ်းထႅင်ႈၼမ်ယူႇ၊ မၼ်းၵွႆပႅတ်ႈလႆႈသွင်တူဝ်ၵူၺ်း။ ပေႃးပဵၼ်သၵတႃႇၵၢမ်ႇၼႆၵေႃႈ မၼ်းႁႅင်ႈၵႂႃႇ ၼႂ်းပႅတ်ႇတူဝ်ၼႆႉ ၶိုင်ႈၼိုင်ႈ။ မၼ်းၶႅၼ်းၼိူဝ်သေႃးတႃႇပၼ်ႇ။ ဢၼ်ၼၼ်ႉၵေႃႈ ၶဝ်ႈလႆႈသမႃႇပတ်ႉ ၽလသမႃႇပတ်ႉ။ ၵေႃႈၼႆ ပေႃးပဵၼ်ဢၼႃႇၵၢမ်ႇၼႆၵေႃႈ ၶဝ်ႈလႆႈၼိရေႃးထသမႃႇပတ်ႉ။ ရႁၼ်းတႃႇၵေႃႈ ၶဝ်ႈလႆႈၼိရေႃးထသမႃႇပတ်ႉ။ ၼႃႇ ပေႃးပဵၼ်ရႁၼ်းတႃႇၼႆႉ ပေႃးမၼ်းဝၢင်းၼႆ ၵမ်းၼႆႉၵေႃႈ ၶဝ်ႈသမႃႇပတ်ႉၵမ်းလဵဝ် ဢမ်ႇလူဝ်ႇပႂ်ႉၶၢဝ်းယၢမ်း ပဵၼ်သမႃႇပတ်ႉၵေႃႈ ဢေႃႇတူဝ်ႇမႅတ်ႉတိၵ်ႉ ပေႃးလိုဝ်ႈဢဝ်ၵေႃႈ။ မၼ်းဢမ်ႇၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်ယင်း ၼိပ်ႉပၢၼ်ႇၼၼ်ႉဝႃႈၼၼ်။ မၼ်းတိုၼ်းတေလႆႈထူပ်းၺႃးၼႂ်းၽဝၸၢတ်ႈၼႆႉ ဢမ်ႇၸႂ်ႈဝႃႈတၢႆၵေႃႈၵႂႃႇၼိပ်ႉပၢၼ်ႇ ဢမ်ႇၸႂ်ႈ။ မၼ်းတိုၼ်းတေလႆႈထူပ်းဢႃႉ သဢုပႃႇတိသေႇသၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ၵိလေႇသႃႇၼိရူတ်ႉဢၼ်ၼၼ်ႉ ၵိလေႇသႃႇၼိရူတ်ႉထဢၼ်ၼၼ်ႉ ၶိုၼ်ႈမႃးပဵၼ်သဢုပႃႇတိသေႇသၼိပ်ႉပၢၼ်ႇ။ ၶၼ်ႇထႃႇၼိရူတ်ႉ ၶၼ်ႇထႃႇၼိရူတ်ႉထၵေႃႈပဵၼ်တၢႆ ဢၼ်မၼ်းဝႃႈတၢႆၼၼ်ႉၼႃႇ ၶၼ်ႇထႃႇလပ်းၵႂႃႇယဝ်ႉၼႆႉ ၼႆႉႁွင်ႉ ဢၼုပႃႇတိသေႇသၼိပ်ႉပၢၼ်ႇ။ ဢၼုၼႆႉ ပွင်ႇဝႃႈမၼ်းဢမ်ႇမီးဢႃႉ။ သဢုပႃႇတိၼႆႉ ယင်းတိုၵ်ႉမီးယူႇ၊ ယင်းတိုၵ်ႉမီးရုပ်ႈၼၢမ်ႇၶၼ်ႇထႃႇ။ ပေႃးဝႃႈၵိလေႇသႃႇတၢႆပႅတ်ႈ ၶၼ်ႇထႃႇၼႆႉ ယင်းတေလႆႈၸႂ်ႉဝိပၢၵ်ႈယူႇ။ ယၢင်ႇၵေႃႈ ပိူဝ်ႈၼၼ် ႁဝ်းမႃးႁႃၼႆႉ ပေႃးပွင်ႇၵႂၢမ်းတႆးငၢႆႈငၢႆႈၵေႃႈ ႁႃယဝ်ႉၵေႃႈႁၼ် ႁၼ်ယဝ်ႉၵေႃႈတတ်း၊ ပေႃးတတ်းယဝ်ႉၵေႃႈ မၼ်းတေႁွတ်ႈထိုင်။ ပေႃးဢဝ်လၢႆးၵၢၼ်ဝႃႈတႄႉတႄႉၼႆၵေႃႈ ႁႃတုၵ်ႉၶၼၼ်ႉ ဢဝ်လၢႆးႁဵတ်းဝႃႈတႄႉတႄႉ မၼ်းၼင်ႈယူႇ ၸႂ်ႉၶၢဝ်းယၢမ်း 2 ၸူဝ်ႈမူင်း၊ ၵေႃႉၵေႃႈၼင်ႈ 3 ၸူဝ်ႈမူင်း၊ ၵေႃႉၼင်ႈ 4 ၸူဝ်ႈမူင်း ၸိူင်ႉၼႆ။ ၵေႃႈပိူဝ်ႈႁႃႁၢင်ႈလႃႈ ႁႃတုၵ်ႉၶ ႁႃၸဵပ်း ႁႃတုၵ်ႉၶသဵတ်ႈၸႃႇ တုၵ်ႉၶတီႈဢၼ်မၼ်းမီးတႄႉ။ ပေႃးမၼ်းႁၼ်မႃးယဝ်ႉၼႆၸိုင် ႁႃတုၵ်ႉၶ။ ပေႃးႁႃယဝ်ႉ ႁၼ်တုၵ်ႉၶ။ ပေႃးႁၼ်တုၵ်ႉၶၵေႃႈ ဝၢင်းႁဵတ်ႇတုၵ်ႉၶ။ တီႈတႄႉ ဢၼ်မၼ်းတုၵ်ႉၶ ဢၼ်မၼ်းၸဵပ်းၼႆႉ မၼ်းလႆႈပဵၼ်ဢၵျွင်းမၼ်းၼႃႇ ပဵၼ်ဢၵျူဝ်းမၼ်းၼႆႉ ပဵၼ်ၽွၼ်းမၼ်းၼႆႉ။ ႁဵတ်ႇႁၢၵ်ႈငဝ်ႈဢၵျွင်းႁဝ်းၼႆႉ ၵွပ်ႈပိူဝ်ႈႁဝ်းမိူဝ်းယိုတ်းယပ်းၵပ်းဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ် ဢၼ်ၼၼ်ႉပဵၼ်ႁဵတ်ႇတုၵ်ႉၶ။ ဢၼ်ႁဵတ်ႇတုၵ်ႉၶၼႆႉ ပဵၼ်သင် ပဵၼ်တူဝ်သမုတယသဵတ်ႈၸႃႇ။ ႁႃႁၼ် တတ်းၼႆႉၼႃႇ ၵွပ်ႈပိူဝ်ႈႁူႉယဝ်ႉလႄႈ ၸင်ႇတေတတ်း။ ဢၼ်ႁဵတ်းႁႂ်ႈပဵၼ်တုၵ်ႉၶတင်းသဵင်ႈၼႆႉ မၼ်းပဵၼ်ဢတ်ႉတ မၼ်းပဵၼ်ၵဝ်။ ပေႃးႁူႉၸၵ်းဝႃႈ မၼ်းပဵၼ်ၵဝ်ၵေႃႈ တတ်းၵဝ်ပႅတ်ႈလႄႈ ၵဝ်ၼႆႉ မၼ်းမီးဢၼတ်ႉတ။ မႃးတီႈႁူဝ် မီးႁူဝ်၊ မႃးတီႈမိုဝ်း မီးမိုဝ်း၊ မႃးတီႈၶႃ မီးၶႃ၊ မႃးတီႈၵူၼ်ႈ မီးၵူၼ်ႈ၊ မႃးတီႈတွင်ႉ မီးတွင်ႉ၊ မႃးတီႈၸႂ် မီးၸႂ်၊ မႃးတီႈၸဵပ်း မီးၸဵပ်း။ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၵဝ်။ ႁတ်းႁတ်းႁၢၼ်ႁၢၼ် ယဝ်ႉၵေႃႈ ၶၢတ်ႇၶၢတ်ႇ တေမီးသွင်ၸိတ်ႉသွင်ၸႂ်ၼၼ်ႉၼႃႇ လူဝ်ႇႁတ်းႁတ်း ႁတ်းတႅပ်းတတ်းသိၼ်ၸႂ်ဝႆးဝႆးၼၼ်ႉၼႃႇ။ ယႃႇပေဝၢင်ႇဝိူဝ်ႈ ယႃႇပေသွင်ၸိတ်ႉသွင်ၸႂ်သွင်ၶေႃးၼၼ်ႉၼႃႇ။ ၼႆႉႁွင်ႉဝႃႈတတ်း။ ပေႃးမၼ်းတတ်းယဝ်ႉၵေႃႈ မၼ်းၵေႃႈႁွတ်ႈၵမ်းလဵဝ် ထိုင်ၵမ်းလဵဝ်။ ဢၼ်တတ်းၼၼ်ႉ ပဵၼ်မၵ်ႉၵသဵတ်ႈၸႃႇ ႁွင်ႉဝႃႈဢၼတ်ႉတ။ ဢၼ်ထိုင်ၼႆႉ ပဵၼ်ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇၼႆႉၵေႃႈ ပဵၼ်ၼိပ်ႉပၢၼ်ႇ ပဵၼ်ၽွၼ်းဢၵျူဝ်းသုၶ။ ၼႆႉႁွင်ႉဝႃႈ ဢရိယသဵတ်ႈၸႃႇသီႇပိူင်။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ယုမ်ႇဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မီးၶၼ်ႇထႃႇၼႆႉ ပဵၼ်သမုတယသဵတ်ႈၸႃႇ။ မၵ်ႉၵသဵတ်ႈၸႃႇသမ်ႉ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ၶိုၼ်ႈတူင်ႉၶၢႆႉၼႆႉ ပဵၼ်မၵ်ႉၵသဵတ်ႈၸႃႇ။ ပေႃးၵႆႉႁဵတ်းၸိူင်ႉၼႆၵေႃႈ မၵ်ႉမၼ်း မၵ်ႉတေႃႇမၵ်ႉ မၵ်ႉတေႃႇသူၸွမ်း သမုတယလူးၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ၵွၵ်းပႅတ်ႈ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လူႉၵႂႃႇၼႆၵေႃႈ ၽွၼ်းဢၵျူဝ်းတုၵ်ႉၶ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈၼၼ်ႉၵေႃႈ ႁၢႆပႅတ်ႈ။ ပေႃးႁၢႆပႅတ်ႈၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ တီႈပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ၼၼ်ႉႁွင်ႉပဵၼ် ႁွင်ႉၽလသမႃႇပတ်ႉ ပဵၼ်လႆႈ လႆႈႁပ်ႉပွႆႇယူႇ ၸူဝ်ႈၶၢဝ်း ပွၵ်ႈၵေႃႈ 5 မိၼိတ်ႉ မၢင်ပွၵ်ႈၵေႃႈ 15 မိၼိတ်ႉ တီႈမၼ်းပဵၼ်ၼိၸ်ႉၸ တီႈမၼ်းပဵၼ်သၼ်ႇတိသုၶ တီႈမၼ်းပဵၼ်ဢမတထၢတ်ႈ ၵူၺ်းၵႃႈ မၼ်းပဵၼ်လႆႈသေႇသေႇ မၼ်းဢမ်ႇၸႂ်ႈဝႃႈပဵၼ်လႆႈပွၵ်ႈလဵဝ်ဝႆႉ။ ပေႃးမၼ်းထိုင်ၶၢဝ်းမၼ်းမႃးယဝ်ႉၼႆ မၼ်းထိုင်ၶၢဝ်းယၢမ်းမၼ်းမႃး ပေႃးမၼ်းဝၢင်းၼႆၵေႃႈ မၼ်းၶဝ်ႈၵႂႃႇတီႈပဵၼ်ၼိၸ်ႉၸ ၶဝ်ႈၵႂႃႇတီႈပဵၼ်သၼ်ႇတိသုၶ ၶဝ်ႈၵႂႃႇတီႈပဵၼ်ဢမတထၢတ်ႈ ၸႂ်တူဝ်ၼၼ်ႉ။ ပေႃးၵႆႉၸၢင်ႈၵႆႉၽိုၵ်း ဢမ်ႇမီးၵၢၼ်ဢၼ်သုၵ်ႉသၵ်ႉယုင်ႈသင် ဢမ်ႇမီးၵၢၼ်ၼမ်သင်ၵေႃႈ မၼ်းၶဝ်ႈၵႂႃႇတီႈၼၼ်ႈၼႆႉ ၽလသမႃႇပတ်ႉ မၼ်းပဵၼ်ၼိၸ်ႉၸ လွင်ႈတၢင်းပဵၼ်ပဵၼ်လူႉလူႉ ဢမ်ႇမီး။ သၼ်ႇတိသုၶၼႆႉ ဢၼ်တီႈမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ ၸဵပ်းထိုင်ၸႂ်ထိုင်ၶေႃး ၸိူင်ႉၼႆၵေႃႈ မၼ်းယဵၼ်ပႅတ်ႈ။ သၼ်ႇတိသုၶၼႆႉၵေႃႈ မၼ်းႁပ်ႉပူၺ်ႇၽူၼ်သုၶ။ မၼ်းတေလႆႈႁပ်ႉႁွင်ႉပဵၼ်ၽလသမႃႇပတ်ႉ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တႃႇတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။